မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်းၶွင်ၶဝ် သဵင်ဢိၼ်းတႃးသဵင်ယူႇၶႃႈ။ မိူဝ်ႈၼႆႉ ဝၼ်းထီႉ 1 4 လိူၼ် ပီ 2025 TNLA လႄႈ MNDAA ပဵၼ်ပၢင်ထုပ်ႉတွႆႇၵၼ် တီႈမၢၼ်ႇတပ်ႉလူၶၢမ်ႇငိုၼ်း ဝဵင်းၵူတ်ႉၶၢႆ။ သိုၵ်းၵူဝ်းၵၢင်ႉ လႄႈ သိုၵ်းတဢၢင်း ၽိတ်းၵၼ် တီႈမၢၼ်ႇတပ်ႉလူၶၢမ်ႇငိုၼ်း ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၵုၼ်လူင်ပႃႈၼိူဝ် လႆႈမႃးၵႄႈၶႆ။ သိုဝ်ႇၶၢဝ်ႇ သူႇပီႇမေႇ လႆႈဢွၵ်ႇဝႆႉၼင်ႇၼႆ။ ဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၼႂ် 11 မူင်းၶိုင်ႈၼႆႉ TNLA လႄႈ MNDAA လႆႈပဵၼ်ပၢင်ထုပ်ႉတွႆႇၵၼ် တီႈမၢၼ်ႇတပ်ႉလူၶၢမ်ႇငိုၼ်း ႁိမ်းၵၢတ်ႇလူင် ဝဵင်းၵူတ်ႉၶၢႆ။ ၽၢႆႇ TNLA ၶဝ် ၶဝ်ႈမႃးလၢတ်ႈလႄႈ လႆႈပဵၼ်ပၢင်ထုပ်ႉတွႆႇၵၼ်။ ၽၢႆႇ TNLA လႆႈမၢတ်ႇၸဵပ်းၵႂႃႇ သၢမ်ၵေႃႉယဝ်ႉ ဝႃႈၼႆ။ မၢၼ်ႇတပ်ႉလူၶၢမ်ႇငိုၼ်းတီႈၼႆႉ သိုၵ်းၵူဝ်းၵၢင်ႉ MNDAA ၶဝ်မႃးတင်ႈဝႆႉ တွၼ်ႈတႃႇတေၸွႆႈထႅမ်ၵူၼ်းထူပ်းၽေး ဢိင်သၼ်ႇၸိူဝ်းၼၼ်ႉ ဝႃႈၼႆ။ ယွၼ်ႉပိူဝ်ႈဝႃႈ သိုၵ်းၵူဝ်းၵၢင်ႉ ၶဝ်မႃးတင်ႈမၢၼ်ႇတပ်ႉလူၶၢမ်ႇငိုၼ်းတီႈၼႆႉ ဢမ်ႇပွင်ႇလႅင်းထိုင်သိုၵ်း TNLA ၶဝ်လႄႈ ၼုင်ႈပႃးၶူဝ်းသိုၵ်းသေ ၶဝ်မႃးပိုတ်ႇဝႆႉ ဝႃႈၼႆ။ ၽၢႆႇၽူႈမီးပုၼ်ႈၽွၼ်း TNLA ၶဝ် ၵႂႃႇႁႄႉႁၢမ်ႈလွင်ႈလူၶၢမ်ႇတီႈၼႆႉလႄႈ ဢုပ်ႇၵၼ်ဢမ်ႇလႆႈ ၵမ်းလိုၼ်းသုတ်းလႄႈ တႃမိုဝ်းၵႄႈၵၼ်သေ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇ သူႇပီႇမေႇ ၼင်ႇၼႆ။ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄဝႃႈ ယၢမ်းလဵဝ် ၽူႈမီးပုၼ်ႈၽွၼ်းသွင်ၽၢႆႇၶဝ် ငူပ်ႉငီႉၵၼ် ယဝ်ႉတူဝ်ႈၵႂႃႇလီငၢမ်း။ သိုၵ်း TNLA မီးႁႃႈၵေႃႉ မႃးလၢတ်ႈတီႈမၢၼ်ႇတပ်ႉ၊ သိုၵ်းၵူဝ်းၵၢင်ႉၶဝ် သမ်ႉမီးယူႇ 20 ၵေႃႉပၢႆ။ ၵမ်းလိုၼ်းသုတ်း လႆႈပဵၼ်ပၢင်ထုပ်ႉတွႆႇၵၼ်သေ ၽူႈမီးၸၼ်ႉသွင်ၽၢႆႇ ၸင်ႇလႆႈမႃးငူပ်ႉငီႉပၼ်ၼႆယဝ်ႉ။ ဝၼ်းထီႉ 1 4 လိူၼ် ပီ 2025 ၼႆႉၵေႃႈ သိုၵ်း TNLA ၶဝ် ၸင်ႇလူင်းပိုၼ်ႉတီႈလူၶၢမ်ႇ တွၼ်ႈတႃႇတေၸွႆႈၵူၼ်းထူပ်းၽေးယူႇယဝ်ႉ ဝႃႈၼႆ။ ဝၢႆးပၢင်တိုၵ်း 1207 တွၼ်ႈတႃႇတေတမ်းပိူင်ဢုပ်ႉပိူင်ႇ ၼႂ်းဝဵင်းၵူတ်ႉၶၢႆ သိုၵ်းၵူဝ်းၵၢင်ႉ လႄႈ သိုၵ်း MNDAA ၶဝ်ၸိူဝ်းၼႆႉ ပၵ်းသဝ်းယူႇဝႆႉယဝ်ႉ။ သိုၵ်း MNDAA လႄႈ သိုၵ်း TNLA သိုၵ်း UWSA ပႃးၸဵမ်ၵေႃႇမတီႇ FPNCC ၸိူဝ်းၼႆႉ ပၵ်းသဝ်းယူႇဝႆႉၼႂ်းပိုၼ်ႉတီႈ။ ၶၢဝ်ႇၼႆႉ ဢဝ်မႃးတီႈ သူႇပီႇမေႇ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸဝ်ႈသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။